မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးႁဝ်းၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 18 1 လိူၼ် ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉ ၶဝ်ႈၵႂႃႇတူၺ်း ဢိင်းၵလႅၼ်ႇ FA ၶပ်ႉ လွပ်ႈၶတ်းလိူၵ်ႈၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၵၼ် တီႈၵူၼ်းတင်ႈၼႆၶႃႈၼေႃႈ။ ၶမ်ႈဝႃးၵေႃႈ ၾေႃးၵႅၼ်ႇ သုမ်းပၼ် ၽိူဝ်းပဵၼ်ႁၢမ်ႇၵႂႃႇ 1-2၊ သူၼ်သီး သီးတီးၵေႃႈ သုမ်းပၼ် ပရိတ်ႉတေႃႇ သီးတီးၵႂႃႇ 1-2၊ ဝီႇၵၢၼ်ႇၵေႃႈ သုမ်းပၼ် မိူၼ်ၸိူင်ႉၼင်ႇ လူႇတၼ်ႇၵႂႃႇ 1-2 မိူၼ်ၵၼ်ၶႃႈ။ ဝူဝ်ႇႁႅမ်ႇပတၼ်ႇၵေႃႈ သုမ်းပၼ် လီႇဝႃႇပူးၵႂႃႇ 1-0၊ ဝႅတ်ႉပရူၼ်းၵေႃႈ ပေႉ ၶရိတ်ႉတႄႇၾိတ်ႉၵႂႃႇ 4-0 ၼႆၶႃႈဢေႃႈ။ ၼႂ်းၶၼ်ႈတွၼ်ႈၶတ်းလိူၵ်ႈၼႆႉၵေႃႈ တိုၵ်ႉၵိုတ်းယူႇထႅင်ႈသွင်ၵူႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ လိတ်ႉယူႇၼၢႆႉတႅတ်ႉၵေႃႈ တေၺႃးၵၼ်တင်း ၵႃႇတိပ်ႉသီးတီး၊ ဢၵိတ်ႉတၢၼ်းၼၼ်ႉၵေႃႈ တေၺႃးၵၼ်တင်း ၾူးလႅၼ်ႇႁၢမ်ႇဝူတ်ႉ ၼႆၶႃႈဢေႃႈ။ မႃးတေႃႇၵၼ်တီႈၶၼ်ႈတွၼ်ႈ 16 ၸုမ်းတီႈလႆႈၶဝ်ႈမႃးယဝ်ႉၽွင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မႅၼ်းၶျႅတ်ႉသတႃႇသီးတီးၵေႃႈ တေၺႃးၵၼ်တင်း ဢႃႇသႄႇၼႄႇ၊ ယူႇၶျႄးၵေႃႈ တေၺႃးၵၼ်တင်း လႅတ်ႉသတႃႇသီးတီး၊ သဝ်ႉႁႅမ်ႇတၼ်ႇၵေႃႈ တေၺႃးၵၼ်တင်း လီႇဝႃႇပူး၊ ၾူးႁႅမ်ႇၵေႃႈ တေၺႃးၵၼ်တင်း သၼ်းတႃႇလႅၼ်ႇ၊ ပရိတ်ႉတေႃႇသီးတီးၵေႃႈ တေၺႃးၵၼ်တင်း ဝီႇၵၢၼ်ႇ၊ သတူၵ်ႉၵေႃႈ တေၺႃးၵၼ်တင်း သတီႇဝီႇၼိင်း၊ ပရႅတ်ႉၾွတ်ႉၵေႃႈ တေၺႃးၵၼ်တင်း ပၢၼ်ႇလေး၊ ပရႅတ်ႉပၢၼ်ႇၵေႃႈ တေၺႃးၵၼ်တင်း ပိူဝ်ႇမိင်ႇႁႅမ်ႇ၊ ပရၢႆႉတၼ်ႇၵေႃႈ တေၺႃးၵၼ်တင်း လီႇဝႃႇပူး၊ ၽူႈပေႉ မိူၼ်ၸိူင်ႉၼင်ႇ ၾူးလႅၼ်ႇႁႅမ်ႇ လႄႈတင်း ဢႅတ်ႉၵိတ်ႉတွၼ်ႇၼၼ်ႉၵေႃႈ တေၺႃးၵၼ်တင်း ၵႃႇတိပ်ႉသီးတီး ဢမ်ႇၼၼ်ၵေႃႈ လိတ်ႉယူႇၼၢႆႉတႅတ်ႉ၊ သျႅပ်ႉၾီးလ်ဝႅၼ်ႇသတေးၵေႃႈ တေၺႃးၵၼ်တင်း ၾူးလႅမ်ႇဝူတ်ႉ၊ လူႇတၼ်ႇၵေႃႈ တေၺႃးၵၼ်တင်း ၵရိမ်းပီး၊ ပွတ်ႉသတၼ်ႇၵေႃႈ တေၺႃးၵၼ်တင်း တွတ်ႉတႅၼ်ႇႁႅမ်ႇ ႁွတ်ႉသပႃး၊ မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉၵေႃႈ တေၺႃးၵၼ်တင်း လူႇတိင်း၊ ဝႅတ်ႉႁႅမ်ႇၼၼ်ႉၵေႃႈ တေၺႃးၵၼ်တင်း သျႅပ်ႉၾီးလ်ယူႇၼၢႆႉတႅတ်ႉ၊ တႃႇပီႇၼၼ်ႉၵေႃႈ တေၺႃးၵၼ်တင်း ဝႅတ်ႉႁႅမ်ႇယူႇၼၢႆႉတႅတ်ႉ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၼႆၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၼႆၶႃႈၼေႃႈ။ သင်ၸိူဝ်ႉဝႃႈ တူၺ်းတၢင်း တိၵ်ႉတွၵ်ႉ ၾဵတ်ႉပုၵ်ႉၼႆၵေႃႈ ယႃႇပေၵႂႃႇလိုမ်း တိတ်းတၢမ်းပၼ်တၢင်း ယူႇထုပ်ႉ ၶႃႈၽွင်ႈၼႆၶႃႈဢေႃႈ။ ၵမ်းၼႆႉ သုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆး မႂ်ႇသုင်ၶႃႈ။